မႂ်ႇသုင်ၶႃႈ။ မိူဝ်ႈၼႆႉပဵၼ်ဝၼ်းထီႉ 26 လိူၼ်ထူၼ်ႈ 6 ပီ 2026။ ၼႂ်းတွၼ်ႈၼႆႉမီးၶၢဝ်ႇ ၸဝ်ႈၼႃႈတီႈထႆး ယိုတ်းဢဝ်ငိုၼ်း 20 လၢၼ်ႉပၢႆ ၽွင်းတေဢဝ်ၶၢမ်ႈၶူဝ်လႅၼ်လိၼ် မႄႈသၢႆ တႃႈၶီႈလဵၵ်း။ ပေႃးယဝ်ႉၵေႃႈ တေမႃးဢၢၼ်ႇတၢင်းႁၼ်ထိုင်ပီႈၼွင်ႉႁဝ်း။ တွၼ်ႈၼႆႉတႄႉၵေႃႈ တေလႆႈဝႃႈပဵၼ်တွၼ်ႈဢုပ်ႇဢူဝ်းၼႆၶႃႈဢေႃႈ။ ဢွၼ်တၢင်းပိူၼ်ႈၼႆႉတႄႉၵေႃႈ မႃးထွမ်ႇတူၺ်းၶၢဝ်ႇငၢဝ်းၵွၼ်ႇၶႃႈၼေႃႈ။ မိူဝ်ႈဝၼ်းထီႉ 23 လိူၼ်ထူၼ်ႈ 6 ပီ 2026 ၼႆႉ မီးၶၢဝ်ႇငၢဝ်းဢွၵ်ႇမႃးဝႃႈ တီႈၶူဝ်လႅၼ်လိၼ်မႄႈသၢႆ တႃႈၶီႈလဵၵ်းၼၼ်ႉၶႃႈ တၢင်းၾၢႆႇၽူႈမီးပုၼ်ႈၽွၼ်းၶဝ်ၼႆႉၵေႃႈ လႆႈၵူတ်ႇထတ်းၵႃးလမ်းၼိုင်ႈ မၢႆၵႃးတႄႉၵေႃႈ ပဵၼ်ၵႃးၾင်ႇမိူင်းႁူမ်ႈတုမ် ႁဵတ်းၼႆၼေႃႈ ႁူပ်ႉထူပ်းႁၼ်ငိုၼ်းထႆးမၢင်ႁဵင်ၼႆႉ ၼပ်ႉသွၼ်ႇႁူမ်ႈယဝ်ႉၵေႃႈ ပဵၼ်ယူႇ 23,023,000 ၼႆၶႃႈဢေႃႈ။ သႂ်ႇတင်း တိုၵ်း သွင်တိုၵ်းသေၵေႃႈ တၢင်ႇၵႃးမႃးၸိူင်ႉၼႆၶႃႈ။ တၢင်းၾၢႆႇၽူႈမီးပုၼ်ႈၽွၼ်းၶဝ်ၵေႃႈ ၸင်ႇလႆႈယိုတ်းဢဝ်ငိုၼ်းၼႆႉ လႄႈ ဢဝ်တူဝ်ၵူၼ်းႁေႃႈၵႃးၼႆႉ သူင်ႇၵႂႃႇတီႈႁူင်းပလိၵ်ႈၶႃႈၼေႃႈ ပိူဝ်ႈတႃႇတေတွင်ႈထၢမ်လွင်ႈတၢင်းလၢႆးႁူဝ်ယွႆႈယႅမ်ႉမၼ်းႁေၵေႃႈ ပၼ်တူတ်ႈတၢမ်ႇၵႂႃႇၼႆၶႃႈ။ လွင်ႈႁဵတ်းတၢင်းသၢင်ႈၸိူင်ႉၼင်ႇၼႆၼႆႉၼႆ မၼ်းပဵၼ်လွင်ႈဢဝ်ငိုၼ်းဢွၵ်ႇမိူင်း လူၺ်ႈတီႈဢမ်ႇၽၢၼ်ႇ ပိူင်လၢၼ်ႇ ဢၼ်ထႆးၶဝ်ႁွင်ႉဝႃႈ သုၵႃႇၵွၼ်း ဢၼ်ဝႃႈၼၼ်ႉသေၵေႃႈ မီးဝႆႉတၢင်းၽိတ်း ဝႃႈႁဵတ်းၸိူင်ႉၼႆၶႃႈဢေႃႈ။ ၶေႃႈမုၼ်းတွၼ်ႈၼႆႉၵေႃႈ ၶႃႈလႆႈပိုင်ႈမႃးတီႈႁွင်ႈၵၢၼ်ၶၢဝ်ႇမႄႈသၢႆ ၽရႅတ်ႉသ် တၢင်ႇဝႆႉၼႆၶႃႈ။ ၼႆႉၵေႃႈ ႁၼ်ထိုင်ဝႃႈပဵၼ်ၶၢဝ်ႇငၢဝ်းဢဝ် ဢၼ်လီဢဝ်ပဵၼ်တွၼ်ႈသွၼ်ၼႆၶႃႈၼေႃႈ။ မိူဝ်ႈဝႃႈပီႈၼွင်ႉႁဝ်းၶဝ် တေၵႂႃႇတႂ်ႈမိူင်းၼိူဝ် ၵႂႃႇဝၢၼ်ႈလႂ်မိူင်းလႂ်သေဢမ်ႇဝႃႈၼႆၶႃႈၼေႃႈ ၵေႃႈယႃႇလိုမ်းလဵပ်ႈႁဵၼ်းပႃး လွင်ႈဝႃႈ ၸွင်ႇပိူၼ်ႈမီးလွင်ႈႁဵတ်းႁၢမ်ႈ လွင်ႈဢဝ်ငိုၼ်းၵိုၵ်းတူဝ် ၼမ်ၵႃႈႁိုဝ်ၵႃႈႁိုဝ်ႁႃႉ ႁဵတ်းၸိူင်ႉၼႆၼေႃႈ။ မၢင်တီႈၼႆႉ မၼ်းတေမီးဝႆႉဝႃႈ ငိုၼ်းၼႆႉ တေဢမ်ႇလႆႈၼမ်ပူၼ်ႉၵႃႈၼၼ်ႉၵႃႈၼႆႉ ႁဵတ်းၼႆၼၼ်ႉၶႃႈၼႃႇၼေႃႈ။ ပေႃးဝႃႈႁဝ်းၶႃႈဢဝ်ငိုၼ်းၵိုၵ်းတူဝ် ၵႂႃႇၸွမ်းမႃးၸွမ်း ၼမ်ႁႅင်းၼႃႇဢလႃး ဢမ်ႇသၢင်ႇထုၵ်ႇၵေႃႈ ပေႃးဝႃႈၺႃးၸိူင်ႉၼႆၼႆၸိုင် ၵူဝ်ထူပ်းတၢင်းယၢပ်ႇ ႁဵတ်းၸိူင်ႉၼႆၶႃႈဢေႃႈ။ လႆႈႁူႉဝႃႈ ငိုၼ်းလူင် 20 လၢၼ်ႉပၢႆၼႆႉၶႃႈၼႃႇ လုၵ်ႉတၢင်းၾင်ႇမိူင်းထႆးသေၵေႃႈ တေဢဝ်ၶဝ်ႈတၢင်းၾင်ႇတႃႈၶီႈလဵၵ်း ႁဵတ်းၸိူင်ႉၼႆၶႃႈဝႃႈၼႆ။ ပဵၼ်ငိုၼ်းၽႂ်ၵေႃႈဢမ်ႇႁူႉၶႃႈၼေႃႈ ပီႈၼွင်ႉႁဝ်းၶႃႈ။ တေလႆႈဝႃႈ ဢူဝ်းႁူဝ်း ၼမ်တႄႉၼမ်ဝႃႈၼေႃႈ 23 လၢၼ်ႉၼႆႉ ဢူဝ်းႁူဝ်း ပဵၼ်ၸႂ်ပဵၼ်ၶေႃး တူၺ်းၶႃႈလူး ပဵၼ်လႅပ်ႈ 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 ပဵၼ်လႅပ်ႈၶႃႈၼႃႇ ပီႈၼွင်ႉၶႃႈ ဝူၼ်ႉဝႃႈပဵၼ်ငိုၼ်းၽႂ်ၼႆႉ ၵေႃႈ သင်ၼႆ ငဝ်းလၢႆးတေပဵၼ်ႁိုဝ်ၵႂႃႇၼႆၵေႃႈ ႁဝ်းၶႃႈၼႆႉၵေႃႈ လူဝ်ႇလႆႈသိုပ်ႇပႂ်ႉတူၺ်းၵႂႃႇထႅင်ႈ ႁဵတ်းၸိူင်ႉၼႆၶႃႈၼေႃႈ။ ၵမ်းၼႆႉတႄႉၵေႃႈ တေယွၼ်းမႃးဢၢၼ်ႇတၢင်းႁၼ်ထိုင်ပီႈၼွင်ႉႁဝ်းယဝ်ႉၼႆၶႃႈၼႃႇ။ ထွမ်ႇၵၼ်ယူႇတီႈလႂ်တၢင်းလႂ်ၽွင်ႈၼႆၼေႃႈ တွင်ႈတၵ်ႉၵၼ်မႃးလႆႈၼႆၶႃႈ။ ႁပ်ႉထွမ်ႇပၼ်ႁႅင်းယူႇၶႃႈၼႆၼေႃႈ။ ယိၼ်းၸူမ်းတွၼ်ႈတႃႇတီႈပီႈၼွင်ႉႁဝ်းၶဝ် တွၼ်ႈႁူဝ်ၸႂ်မႃး ႁဵတ်းၸိူင်ႉၼႆၼေႃႈ။ ငိုၼ်းၼႆႉ တႃႇတေႁႃလႆႈၵေႃႈဢမ်ႇငၢႆႈ မႅၼ်ႈၶႃႈ။ တႃႇတေႁႃလႆႈငိုၼ်း တႃႇတေၵဵပ်းႁွမ်တွမ်ၸူးၼႆႉ ဢူဝ်း မၼ်းဢမ်ႇငၢႆႈငၢႆႈၶႃႈၼႃႇ။ မိူဝ်ႈလဵဝ်ၼႆႉ ပေႃးဝႃႈႁဝ်းၶႃႈမႃးတူၺ်း ၼႂ်းတွၼ်ႈပီႈၼွင်ႉတႆးႁဝ်းၼႆႉၶႃႈၼေႃႈ ၵေႃႈႁူပ်ႉထူပ်းၺႃးလွင်ႈၶဵင်ႇတႃႉၼမ်ယူႇၶႃႈၼႃႇ။ မၢင်ၵေႃႉၼႆႉ ပိူၼ်ႈၵေႃႈပဵၼ်ၵူၼ်းတီႈၶတ်းၸႂ်ၵဵပ်းႁွမ်တွမ်ၸူးငိုၼ်းတွင်းၶႃႈၼေႃႈ။ ၵဵပ်းငိုၼ်းဝႃႈသင်ဝႃႈ ႁဵတ်းၸိူင်ႉၼႆၼႆႉ ပေႃးဝႃႈၵဵပ်းငိုၼ်းတူဝ်ငိုၼ်းဝႆႉၵိုၵ်းတူဝ်ၵေႃႈ သမ်ႉမႆႈၸႂ်လွင်ႈႁူမ်ႇလူမ်ႈ လွင်ႈလွတ်ႈၽေးဝႃႈသင်ဝႃႈ ႁဵတ်းၸိူင်ႉၼႆၼေႃႈ။ ပေႃးဝႃႈၵႂႃႇဝႆႉတီႈပၢၼ်ႇၼႆၵေႃႈ သမ်ႉမႆႈၸႂ်ထႅင်ႈ ႁဵတ်းၼႆၼႃႇ။ သမ်ႉပေႃးဢမ်ႇႁူႉတေလႆႈဝႃႈၸိူင်ႉႁိုဝ်ၶႃႈၼေႃႈ။ ပေႃးဝႃႈယိပ်းဝႆႉဝႆႉႁႅင်းၵၢၼ်ႁေ ပေႃးဝႃႈမီးငိုၼ်းၽၢၵ်ႇၼႂ်းပၢၼ်ႇၼမ်ၼမ် ဢမ်ႇၸၢင်ႈထုၵ်ႇၵေႃႈ ၺႃးပိူၼ်ႈထၢမ်ၶႃႈၼေႃႈဝႃႈ ဢိူဝ်ႈ သူပဵၼ်ၵူၼ်းႁႅင်းၵၢၼ်ႁႅင်း သူပႆႇမီးငိုၼ်း ပူၼ်ႉၼႆဝႃႈႁင်းဝႃႈ ႁဵတ်းၸိူင်ႉၼႆၼႃႇၼေႃႈ။ ဢေႃႈၶႃႈ မႃးထႅင်ႈၶႃႈ။ ၵူၼ်းလူင်တႄႉၶုၵ်းယူႇ ၵူၼ်းလူင် ဢေႃႈ ၵူၼ်းၼုမ်ႇတႄႉၶိုၵ်ႉယူႇ ၵူၼ်းလူင်တႄႉဢမ်ႇႁူႉယဝ်ႉ ၼႆဝႃႈၼေႃႈ။ ဢေႃႈ ၼႆႉၵေႃႈ ပၼ်တၢင်းႁၼ်ထိုင်မႃး။ မႃးထႅင်ႈၶႃႈ ၵိုင်ႇဝႃႈၶႄႇမူၼ်ႇယူႇတႄႉယဝ်ႉ။ ဢၼ်ၼႆႉၵေႃႈ ပၼ်တၢင်းႁၼ်ထိုင်ဝႃႈ တီႈၼၢင်းၵေႃႉၼိုင်ႈၶႃႈ ထွမ်ႇၶၢဝ်ႇငၢဝ်းၼႆႉ မၼ်းၵေႃႈလၢၵ်ႇလၢႆးဝႆႉၶႃႈၼေႃႈ။ ႁဝ်းလႆႈပဵၼ်ၶႄႇလႄႈ ႁႃၼႃႈၼႆႉ ႁႃၼႃႈၼႆႉ။ မႃးထႅင်ႈၶႃႈ လွင်ႈလႂ်ၵေႃႈ မီးတီႈႁဝ်းၶတ်းၸႂ်ၶႃႈၼေႃႈ ၼႆ။ မႅၼ်ႈတႄႉၶႃႈ မႅၼ်ႈတႄႉ။ ပေႃးဝႃႈႁဝ်းၶႃႈ မႃးတူၺ်းၶေႃႈၵႂၢမ်းဢၼ်ၼၼ်ႉ ၶႃႈတႄႉၵေႃႈ ဢၼ်ၶႂ်ႈပၼ်တၢင်းၶႆႈၸႂ်ဝႃႈ မၢင်ပွၵ်ႈမၢင်လႂ်ၶႃႈၼေႃႈ ႁဝ်းယႃႇပေၵႂႃႇၼႄပိူၼ်ႈတႄႉတႄႉၶႃႈ။ မၢင်ၵေႃႉၼႆႉ ၵႂႃႇၼႄၵေႃႉၼၼ်ႉဝႃႈ ၵႂႃႇၼႄဢၼ်ၼႆႉဝႃႈ ၼႄဢၼ်ၼၼ်ႉဢၼ်ၼႆႉ ၼႄလူင်တိၵ်းတိၵ်းၼႆ ယဝ်ႉသမ်ႉဢမ်ႇၼႄတူဝ်ၵဝ်ႇၶႃႈၼေႃႈ။ ၶႃႈဝူၼ်ႉဝႃႈ ၵူႈလွင်ႈလွင်ႈၼႆႉ မၼ်းယူႇတီႈတူဝ်ႁဝ်းၵူၺ်းၼႆၶႃႈၼေႃႈ။ မၢင်ပွၵ်ႈမၢင်လႂ် ႁဝ်းဝႃႈ ယွၼ်ႉၵွပ်ႈပိူဝ်ႈဝႃႈ ၶဝ်ၸိူဝ်းၼၼ်ႉ ႁဝ်းဢမ်ႇၶိုၼ်ႈယႂ်ႇၼႆ ယွၼ်ႉပိူဝ်ႈၶဝ်ၸိူဝ်းၼႆႉလႄႈ ႁဝ်းပဵၼ်ၼႆပဵၼ်ၼႆၼႆ ဢၼ်တႄႉမၼ်းၼႆႉ ပေႃးဝႃႈႁဝ်းၶႃႈၵႅၼ်ႇၶႅင်ပဵင်းပေႃးၼႆ ပိူၼ်ႈၵေႃႈဢမ်ႇၸၢင်ႈမႃးတဵၵ်းတဵင်ႁဝ်းလႆႈၼေႃႈ။ ပေႃးဝႃႈႁဝ်းၶႃႈလႅတ်းသႅဝ်းပဵင်းပေႃးၼႆ ပိူၼ်ႈၵေႃႈဢမ်ႇၸၢင်ႈမႃးလႅၼ်ႁဝ်းလႆႈ ၸွင်ႇမႅၼ်ႈၶႃႈ။ ဢၼ်ၶႂ်ႈလၢတ်ႈတႄႉၵေႃႈ တႅၼ်းတီႈႁဝ်းတေၵႂႃႇၼင်ႈႁႄႉၼႄပိူၼ်ႈၼႄတိၵ်းတိၵ်းၼႆ ႁဝ်းမႃးမႄးတူဝ်ႁဝ်းၼႆႉလီၵႂႃႇၼႆၼေႃႈ။ ၸွင်ႇမႅၼ်ႈၶႃႈ။ မႃးထႅင်ႈၶႃႈ သဵင်ၶူဝ်ဝၢၼ်ဝၢၼ် ၼႃႈဢွၼ်ႇလဝ်းလဝ်း ဢူဝ်းႁူဝ်း ဢလူဝ်း ဝႃႈၼၼ် လႆႈဢၢၼ်ႇၶွမ်းမႅၼ်ႉဢၼ်ၼႆႉၵေႃႈ မၼ်းၸင်ႇလႆႈထွမ်ႇၽဵင်းၵႂၢမ်းၶႃႈၼႃႇ။ သဵင်ဝၢၼ်ဝၢၼ်ၼႃႇ ၶွင် မိူၼ်ၽဵင်းၵႂၢမ်းၼၼ်ႉၼႃႇ။ မႃးထႅင်ႈၶႃႈ ဢေး လုၵ်ႈၵေႃႈပဵၼ်ၽူဝ်လႄႈလုၵ်ႈဢေႃႈဝႃႈ။ ဢေႃႈ ၼႆႉၵေႃႈပၼ်တၢင်းႁၼ်ထိုင်မႃး တီႈဝႃႈမေးၵႆႉလဵၼ်ႈၾူၼ်းၶႃႈၼေႃႈ ဢုပ်ႇၽူႈၸၢႆးဝႃႈ။ ၽူဝ်ၼႆႉသမ်ႉၵႂႃႇႁဵတ်းၵၢၼ်မႃး တွင်ႉမႆႈၶဝ်ႈ ၶႂ်ႈလိုဝ်ႈႁိူဝ်ႉႁိူဝ်ႉဢဝ်ၼႃႇၼေႃႈ။ ၵူၺ်းၵႃႈဝႃႈ မေးသမ်ႉလဵၼ်ႈၾူၼ်း ဢုပ်ႇမၢဝ်ႇ ႁဵတ်းၼႆဝႃႈၼၼ် ဢဝ်ၵႂႃႇမႃးၵေႃႈ တေႃးသဢွၵ်ႇၼၼ်ႉၼႃႇၼေႃႈ။ တွင်ႈတၵ်ႉၵၼ်မႃးလႆႈၶႃႈ ထွမ်ႇၵၼ်ယူႇတီႈလႂ်တၢင်းလႂ်ၵၼ်ၽွင်ႈၼႆၶႃႈၼႃႇ။ ၽႅၼ်ႇလိၼ်ဝႆတီႈမိူင်းဝေႇၼေႇၸူႇဝေးလႃးၵေႃႈ ဢလူဝ်ႇႁႅင်းဝႆႉတႄႉၶႃႈၼေႃႈ။ မႃးထႅင်ႈၶႃႈ ယိၼ်းလီယိၼ်းၸူမ်း တီႈလႆႈယိၼ်းထွမ်ႇ တီႈသၢႆမွၵ်ႇႁွမ်မႃးလၢတ်ႈပိုၼ်ၽၢဝ်ႇၼႄ ယွတ်ႈယဵမ်ႈ ဢေႃႈ ယွတ်ႈယဵမ်ႈၼႆ ဢေႃႈ မႂ်ႇသုင်ၶႃႈ။ ဢေႃႈၶႃႈ ယိၼ်းၸူမ်းၶႃႈ ယိၼ်းၸူမ်းၼမ်ၼမ်ၶႃႈ တီႈပၼ်ဢဵၼ်ပၼ်ႁႅင်းမႃးၼႆၶႃႈၼေႃႈ။ မႃးဢုပ်ႇမႃးလၢတ်ႈမႃးၶႆႈၼႄၵၼ်ၶႃႈၼႃႇ။ မႃးထႅင်ႈတၢင်းႁၼ်ထိုင်ဢၼ်ၼိုင်ႈၶႃႈ မႂ်ႇသုင်ၶႃႈ ၵၢၼ်ၵူဝ်ပၢႆးပၢႆးၼႆႉ ႁဝ်းလူဝ်ႇၶတ်းၸႂ် ႁဝ်းယႃႇပေပဵၼ်ၵူၼ်းၸွမ်းၸႂ် ၸွမ်းၸႂ်ႁဝ်းၼႃႇၼႆႉ ဢမ်ႇပေႃးလီ ႁဝ်းၸွမ်းၸႂ်ပိူၼ်ႈတႄႉ မၢင်ပွၵ်ႈၵေႃႈလီယူႇၶႃႈၼေႃႈ ဝႃႈ။ ဢေႃႈၶႃႈ မႅၼ်ႈယဝ်ႉၶႃႈ ယိၼ်းၸူမ်းတီႈတႅမ်ႈၽိူမ်ႉထႅမ်တၢင်းႁၼ်ထိုင်မႃးၼႆၶႃႈၼေႃႈ။ ႁဝ်းၶႃႈလူဝ်ႇႁဵတ်းတႄႉတႄႉၶႃႈၼေႃႈ ႁဵတ်းဢီႈသင်ႁဵတ်းတႄႉတႄႉ ၵႂၢမ်းၵပ်းထုၵ်ႇတႆးႁဝ်းၶႃႈၼႆႉ မၼ်းၶႅမ်ႉတႄႉၶႃႈဢေႃႈ မၢင်ပွၵ်ႈၼႆႉၼႃႇ ႁဵတ်းသင်ႁဵတ်းတႄႉတႄႉ ႁဵတ်းၸေႃႉတႄႉ ဢမ်ႇလႆႈၵိၼ်။ ၶေႃႈၵႂၢမ်းမၢင်မဵဝ်း မၢင်မဵဝ်းၼႆႉ ပေႃးလၵ်းသိုဝ်ႈၼႃႇၵေႃႈ မၼ်းၸိုင်ဝၢင်းၶႃႈၼေႃႈ ပီႈၼွင်ႉႁဝ်းၶႃႈ။ ၵမ်းၼႆႉၶႃႈၼႆႉၵေႃႈ တေမႃးဢၢၼ်ႇတၢင်းႁၼ်ထိုင် ၵမ်းတွၼ်ႈ ၵမ်းတွၼ်ႈယဝ်ႉၼႆၶႃႈဢေႃႈ။ ပီႈၼွင်ႉႁဝ်းၶဝ် ထွမ်ႇၵၼ်ယူႇတီႈလႂ်တၢင်းလႂ် တွင်ႈတၵ်ႉၵၼ်မႃးလႆႈၶႃႈၼေႃႈ။ ၽိူမ်ႉထႅမ်ၶေႃႈမုၼ်းမႃးလႆႈ ဢုပ်ႇဢူဝ်းလၢတ်ႈၼႄၵၼ်မႃးလႆႈၼႆၶႃႈဢေႃႈ။ လွင်ႈသင်သေဢမ်ႇဝႃႈၶႃႈၼေႃႈ ဢမ်ႇဝႃႈႁဝ်းၶႃႈႁဵတ်းၵၢၼ်ဢီႈသင်ၵေႃႈယဝ်ႉ ပိူင်လူင်မၼ်းၼႆႉ ႁဝ်းလူဝ်ႇႁဵတ်းတႄႉတႄႉၶႃႈၼေႃႈ ႁဵတ်းလူၺ်ႈၸႂ် ႁဵတ်းၸိူင်ႉၼႆ ႁဵတ်းတႄႉတႄႉလႄႈ တၢင်းႁဵတ်းဢမ်ႇတႄႉၼႆႉ မၼ်းပိူင်ႈၵၼ်ၼႃႇၶႃႈၼႃႇ။ ပိူၼ်ႈဝႃႈၸိူင်ႉႁိုဝ်ၼႆ ႁဵတ်းၵၢၼ်လူၺ်ႈႁူဝ်ၸႂ် ႁဵတ်းၵၢၼ်လူၺ်ႈမၢၵ်ႇဢူၵ်းႁူဝ်ၸႂ်ၼမ်ႉၸႂ်လႄႈ ႁဵတ်းၵၢၼ်လူၺ်ႈပုၼ်ႈၽွၼ်းၼႆႉၵေႃႈ မၼ်းၵေႃႈသမ်ႉပိူင်ႈၵၼ်ထႅင်ႈၼႆၶႃႈၼေႃႈ။ ၵူၼ်းႁဝ်းၶႃႈၼႆႉ ပေႃးဝႃႈႁဵတ်းၵၢၼ်ပုၼ်ႈၽွၼ်း ယဝ်ႉၵေႃႈႁဵတ်းၵၢၼ်လူၺ်ႈၸႂ်ပႃးၼႆၸိုင် မၼ်းတေႁဵတ်းႁႂ်ႈၼႃႈၵၢၼ်ၼႆႉၶိုၼ်ႈယႂ်ႇၼႃႇ။ တွင်ႈတၵ်ႉၵၼ်မႃးလႆႈၶႃႈ ထွမ်ႇၵၼ်ယူႇတီႈလႂ်တၢင်းလႂ်ၽွင်ႈ။ လွင်ႈမိပ်ႇၼူတ်ႈၼႆႉ မၢင်ၵေႃႉၼႆႉ ၸပ်းယိၼ်းမၼ်းၼႆ ၸႂ်ႈယဝ်ႉၶႃႈ။ မၢင်ၵေႃႉၼႆႉၸိူၵ်ႈၼႃႇ ပီႈၼွင်ႉၶႃႈ ၸွင်ႇႁၼ်မႅၼ်ႈၶႃႈ။ မၢင်ႁိူၼ်းၼႆႉၶႃႈၼႃႇ ပေႃႈထဝ်ႈမႄႈၵႄႇ ၵၢင်ၶမ်ႈမႃးၼႆႉၵေႃႈ လုၵ်ႈဢိူၺ် လၢၼ်ဢိူၺ် မႃးၼူတ်ႈပၼ်ဢီးၼူ သင်သင်ၼႆၼေႃႈ။ ပေႃးဝႃႈၼူတ်ႈယူဝ်းယူဝ်း ႁၢင်ႈမၼ်းပဵၼ်ႁၢင်ႈဝႃႈၼႆသေတႃႉ ၵေႃႈဢမ်ႇႁူႉလႆႈလႄႈၼေႃႈ။ ပေႃးဝႃႈၵႂႃႇတဵၵ်းၺႃးသဵၼ်ႈဢဵၼ်သဵၼ်ႈႁၢင်ႈၼႆ မၼ်းသင်ထုၵ်ႇ မၼ်းၸၢင်ႈပဵၼ်တုၵ်ႉၶိတႃႉလႆႈၼႆဝႃႈ။ ဢေႃႈ ၵၢင်ၶမ်ႈဢမ်ႇလီ ၵၢင်ၶမ်ႈဢမ်ႇလီ မိပ်ႇၸွမ်းဢဵၼ် တႆးမိူဝ်ႈၵွၼ်ႇလၢတ်ႈဝႆႉ ဢေႃႈ ဝႃႈၼၼ်ၼေႃႈ။ ဢေႃႈၶႃႈ ယိၼ်းၸူမ်းတႄႉၶႃႈ။ ဢၼ်ၼၼ်ႉ ၶဝ်ၵေႃႈၵိၼ်ၶဝ်ႈၶမ်ႈယဝ်ႉႁေၵေႃႈ မိပ်ႇၼႆဝႃႈၼၼ်ၼႃႇ ၵေႃႈလႆႈပဵၼ်ၵႂႃႇၸိူင်ႉၼၼ်ၼႆဢေႃႈ။ မိူဝ်ႈလဵဝ်ၼႆႉ ၼႂ်းဢေးသျႃးၼႆႉၼႃႇ မၼ်းမီးလူမ်းလႅင်ႉလူင်ယူႇသွင်လုၵ်ႈၶႃႈၼေႃႈ မၼ်းၵေႃႈႁဵတ်းႁႂ်ႈမီးၾူၼ်တူၵ်းလၢႆလၢႆပိုၼ်ႉတီႈ ႁဵတ်းၸိူင်ႉၼႆၶႃႈဢေႃႈ။ မႃးထႅင်ႈၶႃႈ ယိၼ်းၸူမ်းတီႈလႆႈႁူႉၶႃႈ ၾူၼ်လူမ်းၶႃႈ ႁူႉသေၾၢင်ႉဝႆႉၼႆႉ လီလိူဝ်သေပိူၼ်ႈယဝ်ႉၶႃႈၼႆ မႅၼ်ႈယဝ်ႉၶႃႈ။ ၵူၼ်းၼၼ်ႉႁဝ်းၶႃႈ ဢၼ်တီႈႁဝ်းၶႃႈယူႇလူၺ်ႈသတိဝီႇရိယ ဢမ်ႇဝႆႉမဝ်မၢင် ဢၼ်ဝႃႈၼႆႉ လမ်ႇလွင်ႈတႄႉတႄႉၶႃႈၼေႃႈ။ ဝီႇရိယပႄႉၵၢမ်ႇ ႁဵတ်းၸိူင်ႉၼႆၼႃႇ။ ပီႈၼွင်ႉႁဝ်းၶဝ် ၸွင်ႇယၢမ်ႈငိၼ်း ဢပုမ်ႇၵေႃႈဝႃႈ တွၼ်ႈသွၼ်ၵေႃႈဝႃႈၶႃႈၼေႃႈ မၼ်းတေမီးပႃယူႇသၢမ်တူဝ်ၶႃႈၼႃႇ။ ပႃတူဝ်ၼိုင်ႈ ယုမ်ႇၵၢမ်ႇ၊ ပႃတူဝ်ၼိုင်ႈ ယုမ်ႇၺၢၼ်ႇ၊ ပႃတူဝ်ၼိုင်ႈၼႆႉ ယုမ်ႇဝီႇရိယ ႁဵတ်းၸိူင်ႉၼႆၼေႃႈ။ ပႃတီႈဢၼ်ယုမ်ႇၵၢမ်ႇၼၼ်ႉၶႃႈၼႃႇ မိူဝ်ႈဝႃႈမီးလႃႈၼမ်ႉၶဝ် ၶဝ်ႈမႃးႁႃပူႁႃပႃဝႃႈသင်ဝႃႈ ႁဵတ်းၸိူင်ႉၼႆ မၼ်းၵေႃႈဢမ်ႇပၢႆႈၶႃႈၼႃႇ ယူႇမိူၼ်ပၵ်းၵဝ်ႇပိူင်ၵဝ်ႇ။ ႁေၵေႃႈ မၼ်းလၢတ်ႈဝႃႈ ဢဝ်ၵၢမ်ႇမၼ်းဝႃႈလႄႈ တေပဵၼ်သင်ၸိူင်ႉႁိုဝ်ၸိူင်ႉႁႃၵေႃႈ ဢဝ်ၵၢမ်ႇမၼ်းဝႃႈလႃႈ ႁဵတ်းၼႆၶႃႈဝႃႈ။ ပႃထႅင်ႈတူဝ်ၼိုင်ႈသမ်ႉ ဢၼ်ယုမ်ႇဝီႇရိယၼၼ်ႉသမ်ႉၼႆ မၼ်းႁူႉဝႃႈ လႃႈၼမ်ႉၶဝ်မႃးယဝ်ႉၼႆၸိုင် မၼ်းႁႃတီႈသွၼ်ႈတူဝ်ၶႃႈၼေႃႈ။ ၼင်ႇႁိုဝ်လႃႈၼမ်ႉၶဝ်တေဢမ်ႇၸၢင်ႈႁႃမၼ်းႁၼ်ၼၼ်ႉ ႁဵတ်းၸိူင်ႉၼႆၼေႃႈ။ ယဝ်ႉၵေႃႈ ပႃထႅင်ႈတူဝ်ၼိုင်ႈသမ်ႉ မၼ်းယုမ်ႇၺၢၼ်ႇၶႃႈ။ မိူဝ်ႈလႃႈၼမ်ႉၶဝ်မႃးယဝ်ႉ ပိူၼ်ႈယွပ်းမၼ်းလႆႈၼႆၶႃႈၼေႃႈ ပိူၼ်ႈၵေႃႈဢဝ်ဝၢင်းဝႆႉ မၼ်းၵေႃႈႁဵတ်းဢသင် သဵင်ႈသၢႆၸႂ်ယဝ်ႉဝႃႈ ဢမ်ႇတူင်ႉတၢင်ႉႁၢင်ႈဝႃႈ ႁဵတ်းၼႆ ပိူၼ်ႈၵေႃႈဝူၼ်ႉဝႃႈ မၼ်းသဵင်ႈယဝ်ႉၼၼ်ႉၶႃႈၼႃႇ။ ၽိူဝ်ႇဝႃႈ လၢၼ်ႉၼမ်ႉၶဝ် ဢမ်ႇသူၼ်ၸႂ်မၼ်းယဝ်ႉၼႆၼေႃႈ ၵေႃႈဢဝ်တိုဝ်ႉတၢင်း မိူဝ်ႈပိူၼ်ႈႁၼ်မၼ်းၼၼ်ႉၼႆႉၵေႃႈ လႅၼ်ႈလူင်းၼမ်ႉၵႂႃႇ ၵေႃႈလွတ်ႈၵႂႃႇ။ ပွင်ႇဝႃႈ ပႃတီႈဢၼ်ယုမ်ႇၺၢၼ်ႇၵေႃႈလွတ်ႈ ဢၼ်ယုမ်ႇဝီႇရိယၵေႃႈလွတ်ႈ ဢၼ်ယုမ်ႇၵၢမ်ႇၼၼ်ႉတႄႉၵေႃႈ ၺႃးလၢၼ်ႉၼမ်ႉၶဝ်ၼၼ်ႉ ဢဝ်မိူဝ်းႁဵတ်းၽၵ်းဝၢၼ်ၵိၼ်ၵျေႃႇယူႇယဝ်ႉၼႆဢေႃႈ။ ၵွပ်ႈပိူဝ်ႈၸိူင်ႉၼၼ်လႄႈၼႆႉ ၵူၼ်းႁဝ်းၶႃႈ တီႈၵိူတ်ႇပဵၼ်ၵူၼ်းမႃးၼႆႉ မၢင်ၵေႃႉၵၢမ်ႇလီ မၢင်ၵေႃႉၵၢမ်ႇဢမ်ႇလီ ဢိင်ၼိူဝ်လွင်ႈႁဵတ်းသၢင်ႈဝႆႉ မိူဝ်ႈၵွၼ်ႇဝၼ်းလင် ဝႃႈသင်ဝႃႈၸိူင်ႉၼႆ မၼ်းၸႂ်ႈယူႇဝႃႈၼႆသေတႃႉ ၵူၺ်းၵႃႈဝႃႈ ႁဝ်းယႃႇပေဝီႇရိယၶျေႃႉၼႆၼေႃႈ ပိူၼ်ႈဝႃႈၼႆၶႃႈၼႃႇ ယႃႇပေဝႆႉမဝ်မၢင်ၼႆၶႃႈၼေႃႈ။ မိူဝ်ႈဝႃႈႁဝ်းပဵၼ်ၵူၼ်းၵၢမ်ႇလီယူႇယဝ်ႉ ႁဝ်းၶႃႈသမ်ႉ ဝီႇရိယထႅင်ႈႁေ မီးပႃးပိင်ႇၺႃႇထႅင်ႈႁေ သင်ႁေ ၺၢၼ်ႇႁေၼႆၸိုင် မၼ်းၵေႃႈတေႁဵတ်းႁႂ်ႈ ၸၢတ်ႈပၢၼ်ႁဝ်းၶႃႈၼႆႉၵေႃႈ တိုၼ်းလွတ်ႈၽေးဝႃႈၸိူင်ႉၼႆၼၼ်ႉၼႃႇၼေႃႈ။ တွင်ႈတၵ်ႉၵၼ်မႃးလႆႈၶႃႈ ထွမ်ႇၵၼ်ယူႇတီႈလႂ်တၢင်းလႂ်ၵၼ်ၽွင်ႈ ၵိၼ်ၶဝ်ႈၽၵ်းသင်မိူဝ်ႈၼႆႉၼႆၼေႃႈ။ မႃးဢၢၼ်ႇတၢင်းႁၼ်ထိုင်ဢိတ်းၼိုင်ႈၼႆၶႃႈ။ မၼ်းၼၢင်းပဵၼ်ၶႄႇ ၵေႃႈၵႂႃႇၶျူဝ်းၼႄပိူၼ်ႈ ႁဝ်းၼႆႉပဵၼ်ၶႄႇဢေႃႈၼႃႇ ၼႆၶႃႈဝႃႈ။ ၶႄႇဢမ်ႇၸႂ်ႈငၢႆႈငၢႆႈၼႃႇဝႃႈ။ ၼၼ်ႉယဝ်ႉၶႃႈ။ မိူဝ်ႈလဵဝ်ၼႆႉ လွင်ႈပီႈၼွင်ႉၶႄႇဝႃႈသင်ဝႃႈၸိူင်ႉၼႆၵေႃႈ မႃးႁႅင်းၶႃႈၼေႃႈ။ မိူဝ်ႈၵူႈပွၵ်ႈတႄႉ ပေႃးႁႅင်းၵႃႈႁိုဝ်ၶႃႈၼေႃႈ။ ၵူၺ်းၵႃႈ လင်လင်ၼႆႉၵေႃႈ မႃးႁႅင်းၼေႃႈ ၸိုဝ်ႈသဵင်ဝႃႈသင်ဝႃႈ ႁဵတ်းၸိူင်ႉၼႆ ႁဵတ်းၼႆၼႃႇ။ ဢုပ်ႇဢူဝ်းလၢတ်ႈၼႄၵၼ်မႃးလႆႈၶႃႈ ပီႈၼွင်ႉႁဝ်းၶဝ် ထွမ်ႇၵၼ်ယူႇတီႈလႂ်ၽွင်ႈ တီႈဢၼ်ပီႈၼွင်ႉႁဝ်းၶဝ်ယူႇၼၼ်ႉ ၸွင်ႇၾူၼ်တူၵ်းၶႃႈႁိုဝ်ၼႆၼေႃႈ။ ႁပ်ႉထွမ်ႇပၼ်ႁႅင်းယူႇတႃႇသေႇၶႃႈ။ ဢေႃႈၶႃႈ ၽေးၽႅၼ်ႇလိၼ်ဝႆၼႆႉၵေႃႈ လီၵူဝ်တႄႉၼေႃႈ လီၵူဝ်ၼႃႇၼႃႇ ႁၼ်ၶၢဝ်ႇငၢဝ်းယဝ်ႉ ႁိူၼ်းတိုၵ်းလူင်ၼႆႉ ၵူၼ်ႇပင်းလူင်းမႃးၼႆ ၶႃႈၶုၵ်းၸႂ်လႆႈ ဢၼ်ႁဝ်းတူၺ်းၸိုင် ၸိူင်ႉၼႆၶႃႈၼေႃႈ ဢၼ်တီႈပိူၼ်ႈထၢႆႇၼႄၼၼ်ႉၼႃႇ တီႈမၼ်းၼမ်ႉမုင်ႈၵေႃႈၶိုၼ်ႈမႃး ႁိူၼ်းၵူၼ်ႇပင်းၼႆ မိူဝ်ႈၵူႈပွၵ်ႈၼႆႉ ထၢင်ႇဝႃႈမၼ်းပဵၼ်ၼႂ်းၼင်ၼႂ်းၸိုင်ၵူၺ်းၼႆၼေႃႈ မိူဝ်ႈလဵဝ်ၼႆႉ ၵမ်းတီႈၵမ်းတွၼ်ႈၵေႃႈ လႆႈၵိူတ်ႇၶိုၼ်ႈပဵၼ်ႁဵတ်းၼႆၼႃႇ။ ဢမ်ႇႁူႉဝႃႈတေသိုပ်ႇပဵၼ်ႁိုဝ်ၵႂႃႇယဝ်ႉၶႃႈၼေႃႈ မိူင်းၵူၼ်းၶူင်းၵၢင်လူင်ၼႆႉ လႆႈထွမ်ႇလႆႈငိၼ်းၸိူင်ႉၼႆယဝ်ႉၵေႃႈ ပီႈၼွင်ႉႁဝ်းၶဝ် ယႃႇပေတူၵ်းၸႂ်ႁႅင်းၼင်ႇၵဝ်ႇၶႃႈ။ ၵူၺ်းၵႃႈ ႁႂ်ႈႁဝ်းၶႃႈႁူႉဝႃႈ သၢႆငၢႆငဝ်းလၢႆး လူၵ်ႈလုမ်ႈၾႃႉလူင်ၼႆႉ မၼ်းၵေႃႈပဵၼ်ၸိူင်ႉၼႆယဝ်ႉၶႃႈ ၽွင်းယၢမ်းမိူဝ်ႈလဵဝ်ၼႆႉ ႁဵတ်းၼႆၼၼ်ႉၼႃႇၼေႃႈ။ ၽေးသၽႃႇဝၼႆႉ မၼ်းၵေႃႈႁႅင်းမႃးႁဵတ်းၼႆ မိူဝ်ႈၵူႈပွၵ်ႈၵူႈပွၵ်ႈၼႆႉၶႃႈၼႃႇ ၵူၼ်းမၢင်ၸိူဝ်းၶႃႈၼေႃႈ ပႃးၸဵမ်ၶႃႈၼႆႉ ႁဝ်းတေၸိူၵ်ႈယူႇသုင်သုင် ၸိူင်ႉၼႆၼေႃႈ မိူၼ်ၸိူင်ႉဝႃႈ ႁိူၼ်းတိုၵ်းသုင်ၶႃႈ ၵႂႃႇႁိူၼ်းလၢႆၸၼ်ႉႁဵတ်းၼႆၼေႃႈ ၵႂႃႇၶၢတ်ႈယူႇႁွင်ႈဢၼ်မီးလၢႆၸၼ်ႉလၢႆၸၼ်ႉႁဵတ်းၸိူင်ႉၼႆ ဢမ်ႇၸႂ်ႈၶႃႈ။ ၵူၺ်းၵႃႈ ဝၢႆးလင်လင်မႃးၼႆႉ ၵႆႉလႆႈငိၼ်းၶၢဝ်ႇငၢဝ်း ၽႅၼ်ႇလိၼ်ဝႆဝႃႈ ဢိင်ႇသၢၼ်ႇဝႃႈ သင်ဝႃႈ ႁဵတ်းၸိူင်ႉၼႆၵေႃႈ ၶႂ်ႈၵူဝ်ၼေႃႈ။ ၸွင်ႇပိူၼ်ႈဝူၼ်ႉမိူၼ်ၶႃႈ ဢမ်ႇႁူႉဝႃႈ ၸွင်ႇပီႈၼွင်ႉၶႃႈ ႁူႉသိုၵ်းဝႃႈၵူဝ်ႁႃႉ။ ဝူၼ်ႉတူၺ်းၶႃႈလူး မိူၼ်ၸိူင်ႉဝႃႈ ႁဝ်းၼွၼ်းဝႆႉယူႇတီႈၸၼ်ႉ 6 ၸၼ်ႉ 7 ၶႃႈၼေႃႈ တိုၵ်ႉၼွၼ်းလပ်းၾၼ်လီယူႇ ၽႅၼ်ႇလိၼ်ဝႆ ၵၢင်ၶမ်ႈၵၢင်ၶိုၼ်းၼႆ လႅၼ်ႈလူမ်ႉတၼ်းၶိုတ်းဝႃႈၼႆ တီႈႁိုဝ်ၼၼ်ႉ မိူၼ်ၸိူင်ႉၼင်ႇ မိူဝ်ႈလဵဝ် တီႈဝေႇၼေႇၸူႇဢေးလႃးၼႆႉၶႃႈၼႃႇ ၵူၼ်းဢၼ်ၶၢင်ႉၶမ်ဝႆႉယူႇၼႂ်းႁိူၼ်းတိုၵ်းဝႃႈ သင်ဝႃႈ ႁဵတ်းၼႆၼႆႉ မီးထႅင်ႈတင်းၼမ် ႁဵတ်းၸိူင်ႉၼႆဝႃႈၼႃႇ။ တွၼ်ႈတႃႇၵူၼ်းတီႈဢၼ်ႁဵတ်းႁိူၼ်းၸၼ်ႉလဵဝ်ၼေႃႈ ႁိူၼ်းၸၼ်ႉလဵဝ်ၼႆႉတႄႉၵေႃႈ ႁူႉသိုၵ်းဝႃႈ လွတ်ႈၽေးဢုၼ်ႇၸႂ်လိူဝ်ပိူၼ်ႈၼေႃႈ ယူႇမိူဝ်ႈလဵဝ်ၼႆႉၼေႃႈ။ ႁိူၼ်းၼိုင်ႈၸၼ်ႉသွင်ၸၼ်ႉဝႃႈ သင်ဝႃႈ ႁဵတ်းၸိူင်ႉၼႆၼေႃႈ။ ပေႃးဝႃႈၽႅၼ်ႇလိၼ်ဝႆဝႃႈ သင်ဝႃႈ ႁဵတ်းၸိူင်ႉၼႆၵေႃႈ ပေႃးလႆႈၵူဝ်ၵႃႈႁိုဝ် ပေႃးဝႃႈႁိူၼ်းၸၼ်ႉလဵဝ်ၶႅၼ်း လွတ်ႈၽေးလီၼႃႇယဝ်ႉ ႁဵတ်းၼႆၼေႃႈ။ ၼၼ်ႉယဝ်ႉၶႃႈ မၢင်ပွၵ်ႈမၢင်လႂ် ၽဝၸၢတ်ႈပၢၼ်ႁဝ်းၼႆႉ ယူႇလူၺ်ႈပဵင်းပေႃးပေႃးပဵင်းၼေႃႈ မီးတီႈယူႇတီႈၵိၼ်ဢွၼ်ႇႁေ မီးသူၼ်ၽၵ်းသူၼ်ယိူဝ်ႈဢွၼ်ႇႁေၼႆ မၼ်းၵေႃႈပဵၼ်တၢင်းၵျေႃႇသိူဝ်း ဢွၼ်ႇပွတ်းဢွၼ်ႇတွၼ်ႈၼိုင်ႈယဝ်ႉ ႁဵတ်းၸိူင်ႉၼႆၼေႃႈ။ ဢေႃႈၶႃႈ တွင်ႈတၵ်ႉၵၼ်မႃးလႆႈၶႃႈ။ ၽေးသၽႃႇဝၼႆႉ မိူၼ်ႁႅင်းမႃး ၼၼ်ႉယဝ်ႉဝႃႈ ပေႃးဝႃႈႁဝ်းမႃးတူၺ်းၼႆႉ ဢမ်ႇဝႃႈတေပဵၼ်ၽေးၽႅၼ်ႇလိၼ်ဝႆ ၽေးၾႃႉၽႃႇ ယဝ်ႉၵေႃႈ ၽေးၼမ်ႉထူမ်ႈၼေႃႈ ၽေးလူမ်းလႄႈ ၸိူဝ်းၼႆႉၵေႃႈႁႅင်းမႃး။ ပေႃးဝႃႈၸိူင်ႉၼႆၼႆ လုမ်ႈၾႃႉမၼ်းၵေႃႈတေလၢတ်ႈဝႃႈ ယွၼ်ႉၵွပ်ႈပိူဝ်ႈဝႃႈ ၵူၼ်းသူယႃႉသၽႃႇဝၼႃႇလူး ႁဵတ်းၸိူင်ႉၼႆၵေႃႈတေမီးၼေႃႈ။ မၢင်ၸိူဝ်းၵေႃႈတေမီးၵႂၢမ်းထၢမ် သၢႆငၢႆငဝ်းလၢႆးၽႅၼ်ႇလိၼ်ဝႆၼႆႉ တၢင်းမိူင်းႁဝ်းၸွင်ႇတေၸၢင်ႈပဵၼ်ဝႃႈ။ ဢၼ်ၼႆႉတႄႉ မၼ်းၵေႃႈဢမ်ႇႁူႉလႆႈၼေႃႈ။ ပိူၼ်ႈဝႃႈ တၢင်ႇမဵဝ်းၼႆႉ မၼ်းၸၢင်ႈတူၺ်းယူႇဝႃႈၼႆသေတႃႉ ၵူၺ်းၵႃႈဝႃႈ တႃႇတေတူၺ်းလႆႈဝႃႈ ၽႅၼ်ႇလိၼ်တေဝႆတီႈလႂ်မိူဝ်ႈလႂ်တႄႉၵေႃႈ မၼ်းတူၺ်းယၢပ်ႇဝႆႉၼႆၶႃႈဝႃႈၼႃႇ။ ဢေႃႈ မိူဝ်ႈပွၵ်ႈၼိုင်ႈ ယၢမ်ႈဢၢၼ်ႇမႅၼ်ႈၺႃး ၽူႈႁူႉၶဝ်လၢတ်ႈၼႄၸိူင်ႉၼၼ်ၼႆဢေႃႈ။ ယိၼ်းၸူမ်းပီႈၼွင်ႉႁဝ်းၶႃႈ ၵူႈၵေႃႉ တီႈႁပ်ႉထွမ်ႇပၼ်ဢဵၼ်ပၼ်ႁႅင်းၶႃႈၼေႃႈ။ ယွၼ်းႁႂ်ႈယူႇလီၵိၼ်ဝၢၼ်လႄႈ လွတ်ႈၽေးၵၼ်ၶႃႈဢေႃႈ။ မႂ်ႇသုင်ၶႃႈ။